မႂ်ႇသုင် မႂ်ႇသုင်။ လွင်ႈတႆးႁဝ်းၶႃႈ ဢမ်ႇၽွမ်ႉၵၼ်ၼႆႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ ပီႈၼွင်ႉၶဝ် ဢွၼ်ၵၼ်ထတ်းသၢင်တူၺ်းၵၼ်ၼေႃႈ။ ၵမ်းၼႆႉ ႁဝ်းၶႃႈလႆႈယိၼ်းၶၢဝ်ႇငၢဝ်းဝႃႈ မိူင်းတႆးပွတ်းႁွင်ႇ သီႇပေႃႉ လႆႈထုၵ်ႇၺႃးသိုၵ်းၵူဝ်းၵၢင်ႉၶဝ် လိုပ်ႈလမ်းပီႈၼွင်ႉ SSPP ၼႆၶႃႈၼေႃႈ။ မိူဝ်ႈဝၼ်းၼၼ်ႉ ပီႈၼွင်ႉ SSPP သမ်ႉလိုပ်ႈလမ်းၶူဝ်းလၢႆးၼႆၶႃႈ။ ၵမ်းၼႆႉ ပီႈၼွင်ႉ ဢၼ်ဝႃႈဢူၺ်းလီ ဢၼ်ဝႃႈၼၼ်ႉ သမ်ႉၶိုၼ်းလိုပ်ႈလမ်းပႅတ်ႈ ပီႈၼွင်ႉၶူဝ်းၶဵဝ်ႁဝ်း။ ၸိူဝ်းၼႆႉ ပီႈၼွင်ႉၶူဝ်းၶဵဝ်ၶဝ် ဢၼ်ႁဝ်းၵႆႉတေဝႃႈ ဢၢႆႈၶဵဝ် ဢၢႆႈလၢႆး ၼႆၼၼ်ႉ ၽွၼ်းလီမၼ်း ၵႂႃႇႁႃပိူၼ်ႈသဵင်ႈသဵင်ႈယဝ်ႉၶႃႈ ဝၼ်းမိူဝ်ႈၼႆႉ။ ၵမ်းၼႆႉ ပီႈၼွင်ႉၶူဝ်းၶဵဝ်ႁဝ်း ပီႈၼွင်ႉၶူဝ်းလၢႆးႁဝ်းၶႃႈ ဢၼ်ႁဝ်းၶႃႈထူပ်းမႃး လွင်ႈၽွၼ်းၸႃႉၼၼ်ႉ ၶႃႈႁၼ်ထိုင်ဝႃႈ ႁူႉတူဝ်ၸဵမ်လႆႈယဝ်ႉ၊ ၵူၺ်းၵႃႈ ဢမ်ႇယွမ်းလႅၵ်ႈလၢႆႈၵၼ်ၼၼ်ႉၵူၺ်း။ လွင်ႈဢၼ်ပိူင်ပဵၼ်ပိူင်မီး ထူပ်းမႃးၺႃးမႃးၸိူဝ်းၼႆႉ ဢမ်ႇၸႂ်ႈလႄႈဝႃႈ မီးပွၵ်ႈလဵဝ် မီးၶၢဝ်းလဵဝ် မီးမိူဝ်ႈလဵဝ် ဝၼ်းလဵဝ် ဢမ်ႇၸႂ်ႈၶႃႈၼေႃႈ။ မီးမႃး ဢမ်ႇႁူႉလၢႆပွၵ်ႈလၢႆၵမ်း။ ဢၼ်ႁဝ်းၶႃႈ လိုပ်ႈၵၼ် လမ်းၵၼ် ႁမ်းၵၼ်မႃးၼႆႉၵေႃႈ ဢမ်ႇၸႂ်ႈဝႃႈ မီးပွၵ်ႈလဵဝ် ဢမ်ႇၸႂ်ႈဝႃႈ မီးပီလဵဝ်ၶႃႈၼေႃႈ။ မီးမႃး ၶိူဝ်းၶိူဝ်းယႂ်ႇယႂ်ႇ ဢမ်ႇထၢတ်ႇဢမ်ႇဝၢႆး။ ယွၼ်ႉပိူဝ်ႈဝႃႈ ဢဝ်ဝႃႇတ မႃႇၼ ၼမ်းၼႃႈလႄႈ ႁဝ်းၶႃႈ ဢမ်ႇၶူမ်ႈၵၼ်လႆႈ။ မႃႇၼ တေႃးသၼႆႉ လီၵူဝ်တီႈသုတ်းၶႃႈ။ ပေႃးမႃးထတ်းသၢင်တူၺ်း လွင်ႈမႃႇၼ ၼမ်းၼႃႈၼႆႉ ယႃႇဝႃႈပိူၼ်ႈ ယႃႇဝႃႈၼွၵ်ႈႁိူၼ်း ယႃႇဝႃႈၼႂ်းႁိူၼ်း ယႃႇဝႃႈၵေႃႉလႂ်ၶႃႈလႃႈ ဢမ်ႇလိူဝ်တူဝ်ၸဝ်ႈမႃႇၼၼၼ်ႉ ယင်းၶိုၼ်းႁမ်းမၼ်းၶိုၼ်းၶႃႈၼေႃႈ။ ၸဝ်ႈမႃႇၼ ႁဵတ်းသင်လႄႈ ႁမ်းမၼ်းၶိုၼ်းဢႃႈၼႆ မိူၼ်ၼင်ႇ မိူဝ်ႈၸဝ်ႈမႃႇၼ တေႃးသ ၸဝ်ႈၵဝ်ႇၼၼ်ႉၼႆႉ ဢမ်ႇလႆႈႁမ်းပိူၼ်ႈၼၼ်ႉ ၸဝ်ႈၵဝ်ႇႁမ်းတူဝ်ၸဝ်ႈၵဝ်ႇၶိုၼ်း။ ၸဝ်ႈၵဝ်ႇဢမ်ႇလႆႈမၢင်ပိူၼ်ႈၼၼ်ႉ မၢင်တူဝ်ၸဝ်ႈၵဝ်ႇၶိုၼ်း။ ၸဝ်ႈၵဝ်ႇဢမ်ႇလႆႈတႅင်းပိူၼ်ႈၼၼ်ႉ တႅင်းတူဝ်ၸဝ်ႈၵဝ်ႇၶိုၼ်း။ ၸဝ်ႈၵဝ်ႇဢမ်ႇလႆႈၽၼ်းၶေႃးပိူၼ်ႈၼၼ်ႉ ၸဝ်ႈၵဝ်ႇၽၼ်းၶေႃးၸဝ်ႈၵဝ်ႇၶိုၼ်း။ ၸဝ်ႈၵဝ်ႇဢမ်ႇလႆႈယိုဝ်းပိူၼ်ႈသေလႄႈ ၸဝ်ႈၵဝ်ႇယိုဝ်းၶိုၼ်းတူဝ်ၸဝ်ႈၵဝ်ႇၶိုၼ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸဝ်ႈမႃႇၼၶႃႈၼေႃႈ။ ပေႃးႁဝ်းၶႃႈပဵၼ်ၸဝ်ႈမႃႇၼ တေႃးသၼႆၵေႃႈ မိူၼ်ၼင်ႇႁဝ်းၶႃႈ ၼင်ႇၵၼ်ၶိုၼ်း မၢင်ၵၼ်ၶိုၼ်းၼႆၶႃႈၼေႃႈ။ ႁဝ်းၶိူဝ်းလဵဝ်ၵၼ် မၢင်ၵၼ်ၶိုၼ်းၼႆ ႁဝ်းပဵၼ်ၸဝ်ႈမႃႇၼၵၼ်ၼေႃႈၶႃႈၼႆႉ။ ၵူၺ်းၵႃႈ မႃႇၼၽႂ်လီယႂ်ႇလႆႈၶႃႈ တေဢမ်ႇႁူႉ ၶႃႈဢမ်ႇၸၢင်ႈတႅပ်းတတ်းပၼ်ၶႃႈၼေႃႈ။ မႃႇၼ တေႃးသ ၸိူဝ်းၼႆႉ မၼ်းဢမ်ႇပၼ်ၽွၼ်းလီ ဝၼ်းတၢင်းၼႃႈၼႆၶႃႈၼေႃႈ။ ပိူၼ်ႈဝႃႈယူႇၶႃႈၼႃႇ တေႃးသဢမ်ႇဢွၼ်လီ ဢဝ်ၸဝ်ႈမၼ်းၶီတေႃႇၸူဝ်ႈၼႆၶႃႈ။ ဢၼ်ႁဝ်းၶႃႈၸႂ်ႉမႃႇၼ တေႃးသ တေႃႇၵၼ် ၼႂ်းၸၢဝ်းၶိူဝ်းၼင်ႇၵၼ်ၶိုၼ်းၼႆႉ ဝၼ်းမိူဝ်ႈၼႆႉ ဢဝ်ႁဝ်းႁႃးၼႆႉ ၶီလီဢၢႆပိူၼ်ႈ ၸွတ်ႇတူဝ်ၶႃႈ။ လွင်ႈတီႈယုပ်ႈယွမ်းႁဝ်းမႃး ၸိူဝ်းၼၼ်ႉ တွၼ်ႈသွၼ်မၼ်းတႄႉ ဢမ်ႇလူဝ်ႇလၢတ်ႈယဝ်ႉ၊ မီးၼမ်ၼႃႇယဝ်ႉ တွၼ်ႈသွၼ်၊ ၵူၺ်းၵႃႈ ဢမ်ႇဢဝ်ပဵၼ်တွၼ်ႈသွၼ်။ ပေႃးႁဝ်းၶႃႈမႃးလၢတ်ႈဝႃႈ ႁဝ်းသၢၼ်ၶတ်း ႁဝ်းၼႆႉပဵၼ်ၵူၼ်း ယူႇၽၢႆႇလႂ်ၽၢႆႇၼိုင်ႈသေလႄႈ သႄႉၽၢႆႇၼၼ်ႉၽၢႆႇၼႆႉ ဢမ်ႇယူႇၽၢႆႇလႂ်ၶႃႈ။ ပေႃးဝႃႈ တပ်ႉသိုၵ်းႁဝ်းၶႃႈ ႁဵတ်းၵၢၼ်တႃႇၸိူဝ်ႉၶိူဝ်းဝၢၼ်ႈမိူင်းၶႃႈတႄႉတႄႉၼႆႉ ႁဝ်းၶႃႈဢမ်ႇၸႂ်ႈၵူၼ်းသႄႉၶႃႈ၊ ပၼ်ႁႅင်းသူၸဝ်ႈၶႃႈဢေႃႈ။ ဢၼ်သူၸဝ်ႈႁဵတ်းမႃးလႆႈ ပႆႇထုၵ်ႇပႆႇမႅၼ်ႈၼၼ်ႉ လႅၵ်ႈလၢႆႈဝႆးဝႆးၶႃႈ။ တႆးမႃးၼၼ်ႉၵေႃႈ မၼ်းဢမ်ႇပေႃးၵိုတ်းၼမ်ယဝ်ႉ၊ ၽႅၼ်ႇလိၼ်မိူင်းတႆးၵေႃႈ ဢမ်ႇပေႃးၵိုတ်းၼမ်ယဝ်ႉၶႃႈ။ ၵူၼ်းဢၼ်ယူႇၼႂ်းမိူင်းတႆးၵေႃႈ ဢမ်ႇပေႃးၵိုတ်းၼမ်ယဝ်ႉ။ ၵူၼ်းဢၼ်ဝႃႈႁၵ်ႉၸိူဝ်ႉၶိူဝ်းတႆးၼႆၵေႃႈ ဢဝ်ယဵၼ်းပဵၼ် ဢၼ်ႁၵ်ႉၸိူဝ်ႉၶိူဝ်းပိူၼ်ႈၵႂႃႇၵေႃႈမီးယဝ်ႉ ဝၼ်းမိူဝ်ႈၼႆႉ။ ၵူၼ်းဢၼ်ႁူႉၸၵ်းၵၢၼ်ၸိူဝ်ႉၵၢၼ်ၶိူဝ်းၸိူဝ်းၼၼ်ႉၼႆၵေႃႈ ပိူၼ်ႈဢမ်ႇၶႂ်ႈသူၼ်ၸႂ်ယဝ်ႉ၊ ပိူၼ်ႈဢမ်ႇၶႂ်ႈလၢတ်ႈၸွမ်းယဝ်ႉ။ ၸိူဝ်းၼႆႉမီးၼမ်ၼႃႇၶႃႈၼေႃႈ။ ႁဵတ်းသင်လႄႈ ပိူၼ်ႈၶႂ်ႈလၢတ်ႈၸွမ်းလႃႇၼႆ လၢတ်ႈလွင်ႈပိူင်ပဵၼ်တႄႉမီးတႄႉၼႆႉ ဢမ်ႇယွမ်းႁပ်ႉသေလႄႈ ၶႃႈၵၼ် ၽၼ်းၵၼ် မၢင်ၵၼ် ႁမ်းၵၼ်ၼႆႉ ၽႂ်သမ်ႉတေမႃးလၢတ်ႈထႅင်ႈယဝ်ႉၶႃႈလႃႇ။ လၢတ်ႈၸိုဝ်ႈၸႂ်ႈယူႇလႄႈ ဢမ်ႇပၼ်ၸိုဝ်ႈၸႂ်ႈၼႆၵေႃႈ မၼ်းယၢပ်ႇၼႃႇၶႃႈ။ ၵၢၼ်တီႈၵႄႈၶႆပၼ်ႁႃ တီႈႁဝ်းၶႃႈပဵၼ်ယူႇၸိူဝ်းၼႆႉ ယွၼ်းတွင်ႈတၵ်ႉမႂ်ႇသုင် ထိုင်ပီႈၼွင်ႉၶဝ်တင်းသဵင်ႈၶႃႈၼေႃႈ။ ၸိူဝ်းဢၼ်ဢဝ်မႃႇၼ တေႃးသ ၼမ်းၼႃႈၼၼ်ႉ ဝူၼ်ႉတူၺ်းလီၶႃႈ။ မႂ်ႇသုင်ၶႃႈ။